မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼႃႇ။ တွၼ်ႈထီႉၼိုင်ႈၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃး မၢင်ပိုၼ်ႉတီႈၼၼ်ႉၼႆႉ မီးလွင်ႈပူၵ်းတုင်းၶၢဝ်ၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးၼႂ်းဝၼ်းမိူဝ်ႈၼႆႉၼႆဢေႃႈ။ လိူဝ်သေၼၼ်ႉၼႆၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈၼေႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉ မီးလွင်ႈပူၵ်းတုင်းသီၶၢဝ် ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉၼႆႉ မီးလွင်ႈပူၵ်းၸွမ်ပိဝ် ဢမ်ႇၼၼ်ၵေႃႈ တုင်းသီၶၢဝ် တၢင်းပွတ်းတွၼ်ႈ ၽြႃးဝိႁၢၼ်ၼႆၶႃႈဢေႃႈ။ ငဝ်းလၢႆးပၼ်ႁႃပတိၶၢတ်ႈ လွင်ႈပိုတ်ႇတိုၵ်း လႅၼ်လိၼ်ထႆး ၶႅမ်ႇပူဝ်းတီးယႃးၼႆႉၵေႃႈ ပွၵ်ႈမႃးထႅင်ႈၵမ်းၼိုင်ႈၶႃႈၼေႃႈ။ ဝၢႆးလင်သေ တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ် လႆႈဢဝ်တင်းၶိူင်ႈၵွင်ႈသေၵေႃႈ ယိုဝ်းသႂ်ႇၾၢႆႇထႆး မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2025 တီႈႁိမ်းႁွမ်း ၽူးၽႃလဵၵ်ႉ ၽလၢၼ်ႇႁိၼ်ပႅတ်ႇၵွၼ်ႈ ၸႄႈဝဵင်းၵၼ်ႇထရၵ်ႉ ၸႄႈတွၼ်ႈသီသၵဵတ်ႇၼၼ်ႉႁေၵေႃႈ ႁဵတ်းႁႂ်ႈငဝ်းလၢႆးတိူဝ်းၶဵင်ႈၶႅင်မႃးသေၵေႃႈ ထိုင်တီႈမီးမႃးလွင်ႈပိုတ်ႇတိုၵ်း လၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇတၢင်းမိူင်းထႆးၼႆႉၵေႃႈ မီးၵေႃႉသိုၵ်းၵေႃႉႁၢၼ် ဢၼ်လႆႈၸဵပ်းမၢတ်ႇလႄႈ ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၵေႃႈ မီးလၢႆၵေႃႉလၢႆၵူၼ်း ဝႃႈၼင်ႇၼႆၶႃႈ။ မိူဝ်ႈဝႃးၼႆႉ ယူႇတီႈၽဵၵ်ႈၾၢႆႇတပ်ႉသိုၵ်းထႆးၶႃႈၼေႃႈ ၵေႃႈလႆႈမႃးတႅမ်ႈတၢင်ႇဝႃႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ် တၢင်းပွတ်းတွၼ်ႈတီႈၽြႃးဝိႁၢၼ်ၼၼ်ႉၶႃႈၼႃႇ မီးလွင်ႈပူၵ်းတုင်းသီၶၢဝ်ၼႆၶႃႈဢေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ မိူဝ်ႈၵႆႈၼႆႉၶႃႈ ႁဝ်းၼႆႉၵေႃႈ လႆႈထတ်းတူၺ်းလၢႆတီႈလၢႆတၢင်းႁေၵေႃႈ လႆႈႁၼ်သိုဝ်ႇၶၢဝ်ႇယႂ်ႇဢွၵ်ႇဝႆႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း ဢွၵ်ႇဝႆႉၼႆၶႃႈဢေႃႈ။ ဝၢႆးလင်သေ ၶၢဝ်ႇငၢဝ်းလွင်ႈပူၵ်းတုင်းသီၶၢဝ် ၽႄႈၵႂႃႇၼႆႉၶႃႈ ၾၢႆႇတၢင်းမိူင်းၶႅမ်ႇပူဝ်းတီးယႃးၶဝ် ဢၼ်ပဵၼ်ႁွင်ႈၵၢၼ်လူင်ၾၢႆႇၵႅတ်ႇၶႄၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပဵၼ်ၶၢဝ်ႇဢၼ်တူႉဢၼ်ပွမ်ၵူၺ်း ဢမ်ႇၸႂ်ႈလွင်ႈတႄႉ ဝႃႈႁဵတ်းၼႆဢေႃႈ။ ၶႃႈ ဢၼ်ၼႆႉတွၼ်ႈၼိုင်ႈႁေၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈ ၶႅပ်းႁၢင်ႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉသမ်ႉၼႆ ပဵၼ်မိူဝ်ႈၼႆႉၵမ်းလဵဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ႁူဝ်ၼႆၶႃႈဢေႃႈ။ ဝၢႆးလင်သေ ထုၵ်ႇၺႃး F-16 ထႆးပွႆႇမၢၵ်ႇသႂ်ႇ ႁဵတ်းၸိူင်ႉၼႆၶႃႈ။ မိူဝ်ႈၼႆႉၵေႃႈ မီးၶႅပ်းႁၢင်ႈဢွၵ်ႇမႃးႁဵတ်းၼႆၼႃႇ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် 6 မူင်းၶႃႈၼေႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇတပ်ႉသိုၵ်းလူမ်းၶႃႈၼေႃႈ တပ်ႉသိုၵ်းၵၢင်ႁၢဝ် ဢဝ်တင်းႁိူဝ်းမိၼ် F-16 သွင်လမ်းၶႃႈ ၵႂႃႇႁဵတ်းၵၢၼ်ပိုၼ်ႉတီႈလႅၼ်လိၼ် တီႈၸႄႈတွၼ်ႈတရၢတ်ႇၶႃႈၼေႃႈ။ ဝၢႆးလင်သေ တၢင်းၾၢႆႇတပ်ႉသိုၵ်းႁိူဝ်း ယွၼ်းႁႂ်ႈၵမ်ႉထႅမ်ႁႅင်း ပိူဝ်ႈတႃႇတေႁဵတ်းႁၢႆႉယႃႉၵွႆၵူၼ်ႇပင်းပႅတ်ႈ ၶူဝ်ၸႆးၸုမ်ႇၼီႇ ဢၼ်မီးဝႆႉယူႇတီႈဝၢၼ်ႈထမ်ႇမတႃႇ ၸႄႈတွၼ်ႈၽူဝ်းထိသတ်း မိူင်းၶႅမ်ႇပူဝ်းတီးယႃးၼႆၶႃႈ။ ဝၢႆးလင်သေ တပ်ႉသိုၵ်းႁိူဝ်းၶဝ် တပ်ႉသိုၵ်းၼမ်ႉၶႃႈၼေႃႈ တပ်ႉသိုၵ်းၼမ်ႉၶဝ် လႆႈႁူပ်ႉထူပ်းႁၼ်ဝႃႈ မီးလွင်ႈၸႂ်ႉသဵၼ်ႈတၢင်းသၢႆတၢင်းလႄႈ ၶူဝ်ဢၼ်ၼႆႉၼႆႉ တေႃႉတၢင်ႇၵုၼ်ႇၵႃႉတၢင်းၶၢႆ ၶိူင်ႈ ၵုၼ်ႇၵႃႉတၢင်းၶၢႆ ဢမ်ႇၸႂ်ႈၶႃႈ တေလႆႈဝႃႈ တေႃႉတၢင်ႇၵုၼ်ႇတၢင်းၵိၼ်တၢင်းယမ်ႉ ဢဵၼ်ႁႅင်းသိုၵ်းလႄႈ ၸိူဝ်းၼႆႉၼႆႉ မႃးၵမ်ႉထႅမ်ႁႅင်းပၼ်ၵေႃႉသိုၵ်းၵေႃႉႁၢၼ် တၢင်းပွတ်းတွၼ်ႈလႅၼ်လိၼ် ဢၼ်တေႃႇၼႃႈၵၼ်တင်းတီႈၸႄႈတွၼ်ႈတရၢတ်ႇၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ F-16 မိၼ်ၵႂႃႇမိၼ်မႃးသွင်ၵမ်းၼႆၶႃႈၼေႃႈ။ ၵွၼ်ႇတီႈတေပွႆႇမၢၵ်ႇတူၵ်း ပွၵ်ႈၵမ်းထီႉၼိုင်ႈၼႆႉ မိူဝ်ႈၶၢဝ်းယၢမ်း 6 မူင်းၵၢင်ၼႂ်၊ ပွၵ်ႈၵမ်းထီႉသွင်သမ်ႉၼႆ ၶၢဝ်းယၢမ်း 6 မူင်းပၢႆ 7 မိၼိတ်ႉၵၢင်ၼႂ်၊ ပွၵ်ႈၵမ်းထီႉသၢမ်သမ်ႉ ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 12 မိၼိတ်ႉၼႆၶႃႈဢေႃႈ။ ၵေႃႈလွင်ႈလူႉလွင်ႈၵွႆတႄႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵူႈႁူဝ်ႁူဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႈလႆႈထတ်းလၢႆတီႈလၢႆတၢင်းႁေၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇယႂ်ႇၼႆၶႃႈၼႃႇ တီႈဢၼ်ၶႃႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၢင်ပွၵ်ႈမၢင်လႂ် ၶၢဝ်ႇပွမ်ၶၢဝ်ႇႁၢင်ႈၵေႃႈ မၼ်းၵေႃႈသမ်ႉၸၢင်ႈမီးၶႃႈၼႆႉၼႃႇ ဝူင်ႈဝၢင်းၼႆႉႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႄႈၶႃႈဢေႃႈ။ ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈၼႆၶႃႈ။ သင်ဝႃႈ ၶေႃႈလႂ် ၶေႃႈမုၼ်းဢၼ်လႂ် တီႈမၼ်းဢမ်ႇတဵမ်ထူၼ်ႈႁႃႉ ဢမ်ႇၼၼ်ၵေႃႈ မၼ်းပိူင်ႈၵႂႃႇႁႃႉၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယူႇတီႈထုင်ႉပူင်းသေ ထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးတႆးႁဝ်းၶႃႈ တႅမ်ႈမႃးလီတႄႉယဝ်ႉၶႃႈ။ သင်ပဵၼ်လႆႈ မိူင်းႁဝ်းၵေႃႈ ထုၵ်ႇလီပဵၼ်ၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈမိူင်းဢေႃးသတြေးလီးယႃးၼႆႉ ႁႄႉႁၢမ်ႈဝႆႉၶႃႈၼေႃႈ။ ပေႃးဝႃႈ ဢႃႇယုဢမ်ႇပႆႇထိုင် 16 ပီၼႆၼၼ်ႉ ၶဝ်ဢမ်ႇပၼ်လဵၼ်ႈသိုဝ်ႇတူင်ႇၵူၼ်းယဝ်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈၼၢင်းသႅင်ႁၢၼ်ႁဝ်းၶႃႈ တႅမ်ႈမႃး မၼ်းတေပဵၼ် ပႃသၢႆလႅတ်ႈဢွၵ်ႇ ဢေႃႈပိၵ်ႉႁိူဝ် တဵတ်ႇဢၼ်ဝႃႈၼၼ်ႉယဝ်ႉ ၸွင်ႇဝႃႈ ဢမ်ႇႁူႉၼိူဝ်ႉလီလီ။ ဢေႃႈ ဢၼ်ၼႆႉၼႆႉ မၢႆထိုင်ဝႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ ၼၼ်ႉယဝ်ႉၶႃႈ မၼ်းတိုၵ်ႉၶိုၵ်ႉလၢႆလၢႆတီႈလၢႆလၢႆတၢင်းၼႆၶႃႈ ၼႆထိုင်တီႈႁဵတ်းႁႂ်ႈ ဢမ်ႇႁူႉၼိူဝ်ႉၼႆၶႃႈၼေႃႈ။ ၼၢင်းငၢမ်းၼၼ်ႉၶႃႈ ၶႂ်ႈဝႃႈႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵေႃႈလီဢဵတ်းလူလႆႈတႄႉၶႃႈၼေႃႈ။ ယိၼ်းလီထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ၶႃႈၼေႃႈ။ မႂ်ႇသုင်ၶႃႈ တီႈသီႇပေႃႉ မိူင်းတႆးပွတ်းႁွင်ႇသေ ထွမ်ႇယူႇၶႃႈ။ ထွမ်ႇယူႇၵူႈၶမ်ႈလႄႈၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ဢူဝ်းႁူဝ်း ယိၼ်းၸူမ်းၼမ်ၼမ် တီႈပီႈၼွင်ႉႁဝ်းၶႃႈ တႅမ်ႈမႃးၶႃႈၼႃႇ တႅမ်ႈမႃးလႆႈၶႃႈၼႃႇ ၶႃႈႁဝ်းၸူမ်းဢၢၼ်ႇၼႃႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽၵ်းတီႈတေႃႉ ၸွမ်းႁေႃၸွမ်းႁိူၼ်းၼႆႉၵေႃႈ မီးၽွၼ်းလီတႄႉၸႂ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ပီႈၼွင်ႉၵူၼ်းတႆးႁဝ်းၶႃႈၼႆႉၵေႃႈ တေၽုၵ်ႇၽၵ်းၵိၼ်ၶႃႈၼေႃႈ။ ၽၵ်းယိူဝ်ႈၼၢင်းၶဵဝ် ဢၼ်ပီႈၼွင်ႉၶႃႈၵိၼ်ၼၼ်ႉ ဢလူၺ်ႇ မၼ်းမီးၽွၼ်းလီၼမ်ၼႃႇၶႃႈၼၼ်ႉၼႃႇ။ ပေႃးဝႃႈပဵၼ်ၽၵ်းယိူဝ်ႈၼၢင်းၶဵဝ် တီႈဢၼ်ဢမ်ႇၸႂ်ႉ ၶဝ်ႁွင်ႉသင်ၼႆႉ ဢၼ်တီႈမၼ်းပဵၼ်ယႃႈယႃႁင်ၸိူဝ်းၼႆႉၼႆၶႃႈၼႃႇ ဢၼ်ၼၼ်ႉၶႅၼ်းမီးၽွၼ်းလီၼႆၶႃႈၼေႃႈ။ မၼ်းမီးသၢၼ်ၶေႇမီႇ သၢၼ်ၶႅမ်ႇမီႇၵႄႇ ဝႃႈသင်ဝႃႈႁဵတ်းၼႆ ႁဝ်းၶႃႈတေၾၢင်ႉႁၼ်လႄႈဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ဢၼ်ဝႃႈပဵၼ်တၢင်းပဵၼ်ၸိူင်ႉၼၼ်ၸိူင်ႉၼႆၼႆႉၵေႃႈ ဢမ်ႇပေႃးသူႈလႆႈငိၼ်းၶႃႈၼေႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ။ ယဝ်ႉၵေႃႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ်ႁဵတ်းၼႆၼေႃႈ။ မႃးထႅင်ႈၶႃႈ ၼွင်ႉၶမ်းသႃႇ တႅမ်ႈမႃးဝႃႈ တေႁဵတ်းၵိၼ်ၸၢမ်းတူၺ်း ႁဵတ်းၵိၼ်ၸၢမ်းတူၺ်းလႄႈၶႃႈ မၼ်းၵေႃႈငၢႆႈငၢႆႈၵူၺ်းၼႆၶႃႈၼေႃႈ။ ၶႃႈႁဝ်းၵေႃႈ ၵႆႉႁဵတ်းၵိၼ်ယူႇၶႃႈၼႃႇ ၵေႃႈလႆႈၸႂ်ၵိၼ်မိူၼ်ၵၼ်ယဝ်ႉၼႆၶႃႈၼေႃႈ။ ဢၼ်တီႈ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၼင်ႇ ယၢင်ႇၵေႃႈ ၽၵ်းတီႈတေႃႉ ၸွမ်းႁေႃၸွမ်းႁိူၼ်းၼႆႉ မၼ်းမီးၽွၼ်းလီ ႁႄႉဢဝ်လႄႈၼႆ မၼ်းဢမ်ႇတိူဝ်ႉၶိုၵ်ႉ ဢီႈသင်တေႃႇပၢႆးယူႇလီႁဝ်းၼေႃႈ တိမ်ႇသင်ႁဝ်းၶႃႈၵေႃႈ ၵိၼ်ယူႇယဝ်ႉၼႆၶႃႈ။ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃး မိူင်းသူႈထွမ်ႇယူႇ ပီႈၼွင်ႉမိူင်းသူႈၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ႁၼ်လီၸွမ်းၶႃႈဢေႃႈ ၽေးဢၼ်မႃးၸွမ်းၾူၼ်းၼႆႉ ၼမ်ၼႃႇၶႃႈ ပၢၼ်တေႃႈလဵဝ် ၼၼ်ႉယဝ်ႉၶႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈၶဝ်လဵၼ်ႈၾူၼ်းၼႆၵေႃႈ ဢမ်ႇႁူႉဝႃႈၶဝ်တူၺ်းဢီႈသင်ၽွင်ႈၶႃႈၼေႃႈ။ ပေႃးဝႃႈၵႂႃႇတူၺ်းၺႃး ဢၼ်ဢမ်ႇပေႃးလီႁႃႉၼႆၵေႃႈ မၼ်းၵေႃႈၸၢင်ႈဢဝ်ၶဝ်ပႆသဵၼ်ႈတၢင်းၽိတ်းလႆႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၸႂ်ႈယဝ်ႉၶႃႈ မိူင်းတႆးၼႆႉ ၼမ်ႉလိၼ်ႁိၼ်ၽႃ လီၵူႈၶိင်ႇ ၼၼ်ႉယဝ်ႉ။ ဢူဝ်း ပီႈၼွင်ႉႁဝ်းၶဝ် ၸူမ်းသိူဝ်းႁႅဝ်ၵေႃႈ ၵျေႃႇမူၼ်ႈလႃႈ။ ၾိင်ႈၾႃႉရႃႇသီၼႆႉ မၼ်းလီၼႃႇၶႃႈၼႃႇ။ ဢူဝ်း မၢင်တီႈ မၢင်တီႈၼႆႉ မႆႈၵေႃႈမႆႈၼႃႇ၊ မၢင်တီႈ မၢင်တီႈ မၼ်းၵတ်းၵတ်း ပေႃးတေၶႅင်။ ဢၼ်မၢင်တီႈၼႆႉၶႃႈၼႃႇ မိူၼ်ၸိူင်ႉလၢႆလၢႆပီတီႈပူၼ်ႉမႃးၼႆႉ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇ မၢင်မိူင်းၼႆႉ မၼ်းပဵၼ်ၼမ်ႉၶႅင်ၵေႃႈ သဵင်ႈမူတ်းၶႃႈ။ တူဝ်သတ်းဢၼ်တီႈပိူၼ်ႈလဵင်ႉဝႆႉၸိူင်ႉၼႆၶႃႈၼႃႇ ဢူဝ်း သမ်ႉပေႃးၶႅင်ႁေ လူႉသဵင်ႈၵႂႃႇၼႆႉ ပဵၼ်လၢႆတူဝ်လၢႆသိပ်းႁေၼႆၵေႃႈမီးၶႃႈၼႄႇ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇလႆႈယူႇၼႂ်းႁေႃၼႂ်းႁိူၼ်း ႁဵတ်းၸိူင်ႉၼႆ ၸႂ်ႈ ၾိင်ႈၾႃႉၼႆႉ မၼ်းၵႃႈထႅင်ႈၼႃႇႁႃႉၼႃႇ။ မိူၼ်ၸိူင်ႉၼင်ႇပႄႉၶဝ်ၸိူင်ႉၼႆၼႃႇ ပႄႉဝႃႈ ဝူဝ်းဝႃႈ ႁၢင်ႈဝႃႈႁႃႉၼႆႉ ယူႇၵျွင်းမႄး ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ ယူႇဝဵင်းၼမ်ႉၸၢင်သေ ထွမ်ႇၶႃႈ ၼွင်ႉသၢႆမွၵ်ႇႁွမ်တႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။